သုင်ၶႃႈ ပီႈၼွင်ႉတႆး မိူင်းတႆးပတ်းပိုၼ်ႉ ၵူႈတီႈတီႈ။ ၵမ်ႈၽွင်ႈဝႃႈ ပလွင်ၼႆႉ ၶဝ်ႁိမ်မိူင်းတႆးဢေႃႈ၊ ၶဝ်မႅၼ်ႈႁႅၼ်ႇၼေႃႈ၊ ၶဝ်ယူႇဢမ်ႇလႆႈႁိုင်လေႃႈ။ ၵမ်ႈၽွင်ႈတေဝႃႈၸိူင်ႉၼၼ် တေႃႇပဵၼ်တႆးၼႆႉၼႃႇ၊ ၵမ်ႈၽွင်ႈတေဝႃႈၼၼ်။ ဢမ်ႇၸႂ်ႈဝႃႈ ၵဝ်ၶႃႈပၼ်ႁႅင်းပလွင်ဢၼ်လႂ် ၶဝ်ၶႃႈမႃးလၢတ်ႈ ဢမ်ႇၸႂ်ႈၼႃႇ။ ၵဝ်ၶႃႈလၢတ်ႈၼႂ်းလွင်ႈဢၼ်တီႈမၼ်းတေပဵၼ်ၵႂႃႇလႆႈၶႃႈ။ ပၢၵ်ႇႁႃႈ 80 ႁႃႈ 60 ဢႃႈၼႆႉ ႁဝ်းၵေႃႈဝႃႈလႆႈၼႃႇ။ ႁဵတ်းသင်လႃႇၼႆ ပလွင်ၼႆႉ မၼ်းယူႇလႆႈႁဵတ်းၼႃႇ။ ၶဝ်ယူႇလႆႈၵေႃႈ ပိူဝ်ႈဝႃႈၼႆ မၼ်းမီးဝႃႉယူႇတၢင်းလင်မၼ်းၶႃႈ။ မီးဝႃႉယူႇတၢင်းလင်။ ႁဵတ်းသင်လႃႇၼႆ ၶဝ်ႁတ်းတိုၵ်း ၶဝ်ၵေႃႈႁတ်းတၢႆ ၶဝ်ၵေႃႈႁတ်းသုမ်း ၶဝ်သုမ်းတႄႉ။ ၶဝ်တေႁဵတ်း ၶဝ်ႁဵတ်းသိုၵ်း ၶဝ်ၵေႃႈႁဵတ်းတႄႉတႄႉ။ ဢမ်ႇၸႂ်ႈဝႃႈ ၵဝ်ၶႃႈသႄႉၼႄတႆးလႄႈ ယွင်ႈသိုၵ်းပိူၼ်ႈတႄႉ။ ၶဝ်တေယူႇလႆႈဢမ်ႇလႆႈ ဢၼ်ၼၼ်ႉပဵၼ်လွင်ႈၶွင်ၶဝ်။ ၵူၺ်းၵႃႈဝႃႈ ၶဝ်တေဢုပ်ႉၵႂႃႇတၢင်းၼႃႈလႆႈဝႃႈ ဢၼ်ၼႃႈ 12 ၸႄႈဝဵင်း ၶဝ်တုၵ်းယွၼ်းၼၼ်ႉ ၶဝ်လႆႈဢမ်ႇလႆႈ ဢၼ်ၼၼ်ႉပဵၼ်ပၢႆးဝူၼ်ႉၶွင်ၶဝ်။ ၵူၺ်းၵႃႈဝႃႈ ၶဝ်တေတိုၵ်းၵႂႃႇ ယူႇၵႂႃႇ။ ၵူၼ်းႁဝ်းၼႆႉ ဢမ်ႇဝႃႈၵူၼ်းဢေႇၵူၼ်းၼမ်ၵေႃႈယဝ်ႉၶႃႈၼႃႇ၊ ပေႃးႁဝ်းႁၢႆႉၼႆၼႃႇ ၵႂႃႇယူႇၵႃႈလႂ်ယဝ်ႉ။ ပေႃးႁဝ်းမီးတၢင်းႁၢႆႉယူႇၼႂ်းတူဝ် ႁဝ်းဢမ်ႇပေႃးႁၵ်ႉတူဝ်ၵူဝ်တၢႆ ဢမ်ႇလႆႈငိုၼ်းလႆႈၶမ်း မီးငိုၼ်းမီးၶမ်း ဢဝ်လိုမ်းၼႃႈတီႈပုၼ်ႈၽွၼ်းႁဝ်းၼႆႉ ႁဝ်းၵေႃႈတေၸၢင်ႈဢွင်ႇမၢၼ်ယူႇ။ ႁဝ်းဢမ်ႇၵူဝ်တၢင်းတုၵ်ႉၶ။ ၵူၺ်းၵႃႈ ၵမ်ႈပႃႈၼမ် တႆးႁဝ်းၼႆႉ သိုၵ်းတႆးႁဝ်းၼႆႉ ၵေႃႈဢမ်ႇၸႂ်ႈဝႃႈ သႄႉၵူႈၵေႃႉၵွၼ်ႇၼႃႇ၊ သႄႉၸုမ်းဢၼ်ႁဵတ်း ဢၼ်ႁဵတ်းပုၼ်ႈတႃႇသုၼ်ႇတူဝ်ႁဝ်းဝႃႈၼႆႉ။ ပေႃးလႆႈလီလႆႈပဵၼ် မၢၵ်ႈမႃးမီးမီးမႃးၵေႃႈ ၼႃႈတီႈပုၼ်ႈၽွၼ်းၼႃႇ မၼ်းလိုမ်းဢဝ်။ ဢမ်ႇၼၼ်ၵေႃႈ ပိူၼ်ႈဢဝ်ငိုၼ်းဢဝ်ၶမ်းမႃးယွၵ်ႇၵေႃႈ မၼ်းၵေႃႈၵႂႃႇငၢႆႈ။ ၵမ်ႈပႃႈၼမ်ၼႆႉ ၵူၼ်းလူင်တႆးၼႆႉ တေပဵၼ်ၼၼ်ႉ ပၢၵ်ႇၼႆႉ ၶႂ်ႈဝႃႈ 70-80 ၶႃႈၼႃႇ။ ဢၼ်ပဵၼ်မႃး ပိူၼ်ႈမႃးယွၵ်ႇဢဝ်ႁဵတ်းၼၼ်လႆႈ ဢၼ်ၼႆႉယွင်ႈၸွမ်း။ ၵူၺ်းၵႃႈ ဢၼ်ႁၵ်ႉၸိူဝ်ႉၼိူဝ်ႉၸိူဝ်ႉၶိူဝ်းတႄႉ ၼၼ်ႉၵေႃႈတေမီးယူႇ။ ၵူၺ်းၵႃႈ တေမီးၵမ်ႈပႃႈဢေႇ တေမီးၵမ်ႈပႃႈဢေႇ။ ၵူၺ်းၵႃႈ ပၢႆးဝူၼ်ႉၼႆႉ ပဵၼ်ပၢႆးဝူၼ်ႉၶႃႈၵေႃႉလဵဝ်ၼႃႇ ၶႃႈဢမ်ႇၸႂ်ႈလႆႈၵႂႃႇၼႄယၢင်ႇၽႂ်။ ၶႃႈၵေႃႈမႃးလၢတ်ႈထိုင်လွင်ႈတီႈတၢင်းမၼ်း ႁဵတ်းသင်လႄႈ မၼ်းယူႇလႆႈၼႆႉ မၼ်းၵေႃႈမီးတၢင်းႁၢႆႉၼႂ်းတူဝ်မၼ်း ပလွင်ၼႆႉၼႃႇ။ ၶဝ်မီးတၢင်းႁၢႆႉ သမ်ႉထႅင်ႈ ၶဝ်ၵေႃႈၵူဝ် ၶဝ်ၵေႃႈၼႃႇတိုဝ်း ၶဝ်တိုၼ်းၼႃႇတိုဝ်း ပေႃးတိုၵ်းၵေႃႈ ၶဝ်တိုၵ်း ၶဝ်ႁၢႆႉတႄႉ ၶဝ်ႁူႉ။ ၵူၼ်းၶတ်းလႆႈၶႂ်ႈပဵၼ်ၶႂ်ႈမီးဢႃႈ ၵူၼ်းဢၼ်မီး မၼ်းတေၶတ်းၸႂ်ႁႂ်ႈမၼ်းမီး။ ၵူၼ်းဢၼ်မီး ပေႃးမီးတၢင်းၶတ်းၸႂ် မၼ်းတေႁႂ်ႈမီး။ ၶဝ်မီးၼမ်ႉသၼ်ႇဝၼ်းတူင်ႈၼႆႉ မၼ်းမၵ်းမၼ်ႈၶဝ်ၵေႃႈ ၶဝ်ၶတ်းလႆႈၼမ်သေၼၼ်ႉ ၼင်ႇႁိုဝ်ၶဝ်ပေႃးတေဢွင်ႇမၢၼ်ၵၼ်ၼၼ်ႉ ၶဝ်တေၶတ်းၸႂ်။ ၵူၼ်းမီးၼႆႉ တေၶတ်းၸႂ်မီး။ ၵူၺ်းၵႃႈ ၵူၼ်းဢၼ်မီးမၼ်းၼႆႉ ဢၼ်တႃႇတေႁႄႉ တႃႇတေဝႃႈ ၶႂ်ႈလႆႈၶႂ်ႈထႅင်ႈၼၼ်ႉ မၼ်းမီး။ တႃႇတေႁႄႉဝၢၼ်ႈမိူင်း မၼ်းၵေႃႈသမ်ႉပႆႇဝႃႈပဵၼ်မိူင်းႁဝ်းလူင် မိူင်းႁဝ်းလူင် ပိူၼ်ႈႁဵတ်းမႃးပီယၢဝ်း ၶဝ်တေဝူၼ်ႉၸိူင်ႉၼၼ်။ ၵူၼ်းဢၼ်မီးမိူင်းမၼ်းၼႃႇ ၵူၼ်းဢၼ်မီးမၼ်းၼၼ်ႉလႄႈ မၼ်းတေၶတ်းၸႂ် ၼင်ႇႁိုဝ်မၼ်းပေႃးတေမီး။ ၵူၼ်းၵေႃႈၼၼ်ႉၼႃႇ ၵူၼ်းဢၼ်ပႆႇယၢမ်ႈမီး ၵူၼ်းဢၼ်ပႆႇၶႂ်ႈလႆႈၶႂ်ႈပဵၼ်ၼႆႉ ၵူၺ်းလွင်ႈဝူၼ်ႉတူၺ်းၶႃႈၼႃႇ။ ၵူၼ်းဢၼ်ဢွင်ႇမၢၼ် ဢၼ်ဝႃႈ မိူဝ်ႈတၢင်းၶဝ်တေၸႃႉၶိူဝ်းၶဝ်ၼႆႉ ၽၢၼ်ၽၢၼ်ဢၼ်ၼႆႉၼႃႇ။ ဢၼ်ၼႆႉ ၶႃႈလၢတ်ႈၼႆႉ ပုင်ႇတႅၵ်ႈမၼ်းၼေႃႈ ၵူၼ်းၼႆႉ မၼ်းၶတ်းၸႂ် မၼ်းၶႂ်ႈမႃး ၶႂ်ႈမီး မၼ်းၼႆႉ ၶတ်းၸႂ် ၶတ်းၸႂ်ၼႆႉ မၼ်းတေမီးလႆႈ။ ၵူၺ်းၵႃႈ ၵူၼ်းဢၼ်မီးၼႆႉ ပေႃးမၼ်းၶတ်းၸႂ် မၼ်းၸႂ်ႉၵိၼ်ငိုၼ်းၵဝ်ႇ ၵိၼ်ပေႃႈၵိၼ်မႄႈ ၸႂ်ႉၵိၼ်ဢၼ်ပေႃႈမႄႈပၼ်ၼႆႉ ၵမ်းလိုၼ်းမႃးၵေႃႈ တေဢမ်ႇၵိုတ်း။ ၵွပ်ႈဝႃႈ မၼ်းၶတ်းၸႂ်ႁႃမၼ်း မၼ်းမီးယူႇလူး မၼ်းမီး မၼ်းယၢမ်ႈၵျေႃႇယၢမ်ႈသိူဝ်း ၵမ်းၼႆႉ မၼ်းၵေႃႈႁဵတ်းၵၢၼ် တႃႇတေႁဵတ်းၵၢၼ်ၼၵ်းၵၢၼ်ၼႆႉၵေႃႈ ဢမ်ႇပဵၼ်။ တႆးႁဝ်းၼႆႉၵေႃႈ မိူၼ်ၼၼ်။ ႁဝ်းမီးဝၢၼ်ႈမီးမိူင်း ၵူၺ်းၵႃႈ ႁဝ်းဢမ်ႇႁႄႉၵင်ႈဝၢၼ်ႈမိူင်းႁဝ်း။ ႁဝ်းဝႃႈ ႁဝ်းၸႂ်လီၼႃႇ ႁဝ်းပွႆႇပၼ်ပိူၼ်ႈဝႃႈ တိူင်းမၼ်းလႃႇ တိူင်းမၼ်းလႃႇၼႆ။ တိူင်းမၼ်းလႃႇ မၼ်းဢဝ်ၵႂႃႇလႆႈလေႃႇ မၼ်းႁဵတ်းလႆႈလေႃႇ ဢၼ်ၼၼ်ႉ ႁဝ်းထၢင်ႇလဵၵ်ႉပိူၼ်ႈၼႃႇ မၼ်းမီးၼႆႉ ႁဝ်းယႂ်ႇၼႃႇ ႁဝ်းယႂ်ႇသေတႃႉ ႁဝ်းပဵၼ်ၸဝ်ႈၶွင်မိူင်း ၵူၺ်းၵႃႈ ႁဝ်းထၢင်ႇလဵၵ်ႉပိူၼ်ႈ ႁဝ်းၵုမ်ႇဢဝ်သူပ်းဢုပ်ႇဝႆႉ ႁဝ်းဢုပ်ႇသူပ်းဢုပ်ႇဝႆႉ ႁဝ်းဢမ်ႇႁဵတ်း ဢဝ်သူပ်းဢုပ်ႇဝႆႉၼႃႇ။ သမ်ႉႁဝ်းသမ်ႉလီတေႃႇပိူၼ်ႈ ၶဝ်ႁွင်ႉၸႂ်မဵတ်ႉတႃႇၵရုၼႃႇတႆးၼႆႉ မၼ်းၼမ် ပိူၼ်ႈထိုင်လႆႈၶၢမ်ႈႁူဝ်ႁဝ်း ၵျွၵ်းႁူဝ်ႁဝ်း ပၢပ်ႈႁူဝ်ႁဝ်း လဵၼ်ႈငၢႆႈငၢႆႈ။ ဢၼ်ၼႆႉပဵၼ်ပၢႆးဝူၼ်ႉ ပၢႆးဝူၼ်ႉႁဝ်း ပၢႆးဝူၼ်ႉဢၼ်ၶႃႈဝူၼ်ႉထိုင် ဢၼ်ၶႃႈယိူင်းဝႆႉၼႃႇ ၵူၺ်းၵႃႈ ၶႃႈလႆႈၶၢမ်ႈ ဢမ်ႇလႆႈမၢႆထိုင်ၵူႈၵေႃႉဢႃႈၼႃႇ။ ၵူၼ်းဝူၼ်ႉၵေႃႈတေမီးယူႇ ၵူၼ်းဢၼ်ႁဵတ်းၸိူင်ႉၶႃႈၼႆႉၵေႃႈတေမီးယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းတီႈ ယႃႇပေထၢင်ႇလဵၵ်ႉၶဝ်ၶႃႈ ပလွင်ႈ ယႃႇပေထၢင်ႇလဵၵ်ႉၶဝ်။ ၵမ်းမႃးလႆႈႁႆႈၶဝ်ၵွႆမူတ်းဢႃႈ ဢၼ်ဝႃႈၼၼ်ႉ မၼ်းၵွႆငၢႆႈငၢႆႈ ပေႃးၶဝ်ႁၢႆႉ ၼိုင်ႈ ၶဝ်ဢုပ်ႉလႆႈၼမ် ၶဝ်ၵေႃႈၵဵပ်းသိုၵ်းၼမ် ၶဝ်လႆႈဢုပ်ႉလႆႈၵႂႃႇလဵၵ်ႉလဵၵ်ႉၼႆႉ။ ၵူၼ်းၼႆႉ ယူႇတၢင်းလင်မၼ်းမီးၶႃႈလူး မၼ်းမီးဝႃႉၼႃႇ ယူႇတၢင်းလင်ၶဝ် ပိူဝ်ႈပၼ်ႁႅင်းၶဝ် ပိူဝ်ႈထုၵ်ႇမၢၵ်ႇၵွင်ႈၸိုၼ်းယၢမ်းၶွင်ၶဝ်။ တေႃႇဝၼ်းမိူဝ်ႈၼႆႉ ၶဝ်ယင်းဢမ်ႇၵူဝ်တႆးၼႃႇ မူတ်းလႄႈလႃႈ။ တမ်ႇလူဝ်ႇသိုၵ်းတႆး ၶဝ်ယင်းလိုပ်ႈမႃး ၸႄႈဝဵင်းၸႄႈတွၼ်ႈ ၶဝ်ႁႅမ်မႃးလူး ၶဝ်ႁၢႆႉ ၵူၺ်းၵႃႈဝႃႈ ၶႃႈၵေႃႈဢမ်ႇၸႂ်ႈဝႃႈ ၶႃႈပဵၼ်ၸႂ်ၶဝ်ၵွၼ်ႇ ၶဝ်လႆႈယူႇလႆႈႁိုင်လႆႈႁိုင် ဢၼ်ၼၼ်ႉပဵၼ်လွင်ႈၶွင်ၶဝ်။ ၶႃႈဢမ်ႇၸႂ်ႈဝႃႈ ၶႃႈယုၵ်ႉယွင်ႈဢၼ်လႂ်သေတႆး ဢမ်ႇၸႂ်ႈၶႃႈ ဢၼ်ၶႃႈဝႃႈၼႃႇ တၢင်းႁဵတ်းႁဝ်းလႄႈ တၢင်းႁဵတ်းပိူၼ်ႈၼႆႉ မၼ်းပိူင်ႈၵၼ် ဝႃႈၼၼ်။ တႄႉၶႃႈသေတႆးလႄႈ ၶႃႈယုၵ်ႉယွင်ႈၶဝ် ယုၵ်ႉယွင်ႈၶဝ်ၼႃႇ။ ၶႃႈၵေႃႈပၼ်ႁႅင်းတႆးႁဝ်း ၵေႃႈယႃႇသင်ႇႁႂ်ႈတႆးႁဝ်းႁဵတ်းၸိူင်ႉၶဝ် ႁၢႆႉမိူၼ်ၶဝ်ၽွင်ႈ။ ပေႃးၶဝ်ႁၢႆႉတေႃႇႁဝ်း တွင်ႈႁၢႆႉတေႃႇၶဝ် ယႃႇပေဢူၼ်ႈဢွၼ်ႇတေႃႇၶဝ်ၼႃႇ ပေဢူၼ်ႈဢွၼ်ႇၼႃႇ ပေႃးလွင်ႈၼႆႉၼႃႇ။ ပလွင်ၼႆႉ ၶဝ်ၵေႃႈၵတ်ႉၶႅၼ်ႇၶွင်ၶဝ်၊ ၶဝ်ၵေႃႈႁၢႆႉ ၶဝ်ႁတ်းတိုၵ်းတႄႉ ၶဝ်ႁတ်းတၢႆတႄႉ ၶဝ်ႁတ်းသုမ်း။ တိုၵ်းၼၼ်ႉလႃႈ တိုၵ်းၼႂ်းမိူင်းတႆးလူး၊ ဢၼ်တၢႆၼႆႉ ပဵၼ်ဝၢၼ်ႈတႆးၼႃႇ၊ ဝၢၼ်ႈတႆး ဝဵင်းတႆး ဝတ်ႉတႆးၼႃႇ။ ယွၼ်ႉတႆးႁဝ်းဢမ်ႇႁဵတ်း ယွၼ်ႉတႆးႁဝ်းႁဵတ်းၼႆၼႃႇ၊ ယွၼ်ႉတႆးႁဝ်းဢမ်ႇၶႅၼ်ၼႃႈတီႈတေႃႇၵၼ်ၼႃႇ၊ ႁဝ်းဢမ်ႇၶႅၼ်တေႃႇပိူၼ်ႈၼႃႇ၊ ႁဝ်းၶႅၼ်တေႃႇၵၼ်ၼႃႇ။ ႁဵတ်းၼႆပဵၼ်တၢင်းယုပ်ႈယွမ်းၶွင်ႁဝ်း၊ ႁဵတ်းႁႂ်ႈႁဝ်းဢမ်ႇဢွၵ်ႇမၢၼ်ႇ၊ ႁဵတ်းႁႂ်ႈႁဝ်းဢမ်ႇၵႂႃႇၼႃႈလႆႈ။ ဝၼ်းမိူဝ်ႈၼႆႉ သုမ်းမၢၵ်ႇၵွင်ႈ သုမ်းၵူၼ်း ႁဝ်းတိုၵ်းၵၼ်ၼၼ်ႉၼႃႇ၊ ဝၼ်းမိူဝ်ႈၼႆႉ ႁဝ်းယင်းတိုၵ်းၵၼ်ၼၼ်ႉလႄႈ။ ၵမ်းၶူဝ်းလဵဝ်ဝႃႈ ၽိုတ်ႉဢဝ်ၶူဝ်းလၢႆး ၵမ်းၼႆႉ ၶူဝ်းလၢႆး သွတ်ႇမႃးႁိုင်ၵႂႃႇ လမ်းယိုဝ်းၶူဝ်းလၢႆးဝႃႈ တီႈၼႆႈ ႁဵတ်းသင်လႃႇ၊ ႁဝ်းသုမ်းသင်၊ သုမ်းၵူၼ်း သုမ်းၵွင်ႈ သုမ်းၶၢဝ်းယၢမ်း သုမ်းၼႃႈသုမ်းတႃ ဢၢႆပိူၼ်ႈ ဢၢႆလုၵ်ႈဢၢႆလၢၼ် သုမ်းပၢႆးဝူၼ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢဝ်သုမ်းၵႂႃႇၸွမ်း၊ သုမ်းဢႃႇႁဵတ်းသင်လႃႇ၊ တႃႇတေပတ်ႉႁႅင်းၼႃႇ သုမ်းၵႂႃႇပႅတ်ႈယဝ်ႉ။ မၼ်းဢဝ်လီမိူဝ်ႇလီၸၢၼ်းပႅတ်ႈလႄႈ တႃႇတေၵမ်ႉထႅမ်သိုၵ်းတႆး ယွၼ်ႉႁဝ်းၵုမ်ႇႁဵတ်းၼႆၼႃႇ၊ ႁဝ်းႁဵတ်းႁႂ်ႈမၼ်းသုမ်း။ ဢၼ်ၼႆႉပဵၼ်ၽႅၼ်ၽႂ်လႃႇ၊ ၽႅၼ်ပိူၼ်ႈ ပိူၼ်ႈဝၢင်းပၼ်ႁဝ်း။ ႁဝ်းၵေႃႈႁဵတ်းၸွမ်းၽႅၼ်ပိူၼ်ႈ၊ ဢၼ်ၼႆႉပဵၼ်ၽႅၼ်ပိူၼ်ႈဝၢင်းပၼ်ႁဝ်း။ ဢၼ်ၼႆႉပဵၼ်လွၵ်းလၢႆးတီႈ ၵူၼ်းလူင်တႆး ဢၼ်တိုၵ်ႉပႆသဵၼ်ႈတၢင်းၽိတ်းဝႃႈၼႆႉ သူလူဝ်ႇဝူၼ်ႉဝႆးဝႆး၊ ပေႃးသူဝူၼ်ႉၶိူင်ႈဢၼ်ၼႆႉတႄႉ တီႈၼွၼ်းႁူဝ်သူၵေႃႈဢမ်ႇမီး။ ဝၢၼ်ႈဝဵင်းသူ ဢၼ်သူယူႇဝၢၼ်ႈမိူဝ်ႈၼႆႉ မီးပိူၼ်ႈၽိုတ်ႉၶဝ်ၸိမ်ၶဝ်ၸိမ်ၵေႃႈ ဝၼ်းၼႆႉ ပိူၼ်ႈၵႂႃႇတၢင်းၼႃႈ ပိူၼ်ႈၶိုပ်ႈၵႂႃႇတၢင်းၼႃႈတႄႉတႄႉ၊ မီးတႄႉႁဝ်းၼႆႉ ထွႆလင်ၼႆႉၼႆႉ ဝၼ်းမိူဝ်ႈၼႆႉ။ ထွႆလင်ဢၼ်လႃႇၼႆႉ ႁဝ်းတိုၵ်းၵၼ်ၼႆႉၼႃႇ၊ ႁဝ်းတိုၵ်းၵၼ်ၼႆႉ ႁဝ်းသုမ်းၼႆႉၼႃႇ။ သုမ်းၶၢဝ်းယၢမ်း သုမ်းၶၢဝ်းယၢမ်း သုမ်း ၵူၼ်းမိူင်း ၵူၼ်းမိူင်းၵေႃႈ လီပိူဝ်ႇလီၸၢၼ်းၼႆႉ ၵွၼ်ႇၵၼ် ပႆ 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 ဢမ်ႇၵိုတ်းသင်။ ဝူၼ်ႉတူၺ်းဢဝ် ၵူၼ်းလူင်တႆး ဝႃႈလၢတ်ႈၼမ်ၵေႃႈ ၶွပ်ႈၸႂ်ဝႃႈလီ ပဵၼ်ဝႃႈၵႃႈ မႂ်ႇသုင်ၶႃႈ။